မႂ်ႇသုင်ၵူႈၵေႃႉၶႃႈ။ လၢပ်ႈယၢမ်းသင်ႇၶႃႇယႃႇၼေႃႈၶႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၼႂ်းမိူင်းတႆး 55 ၸႄႈဝဵင်း ပတ်းပိုၼ်ႉၵူႈၸၢဝ်းၶိူဝ်းၼႆႉၶႃႈၼႃႇ။ ဢိၵ်ႇပႃးၽူႈထွမ်ႇငိၼ်းႁဝ်းၶႃႈ ၼွၵ်ႈမိူင်းၼႂ်းမိူင်း ၵေႃႉပၼ်ႁႅင်းလႄႈ ၵေႃႉႁၵ်ႉလႄႈ ၵေႃႉၸင်းၼႆႉၶႃႈၼေႃႈ။ ၵေႃႉၸင်းၵေႃႈမီးတင်းၼမ် ၵေႃႉႁၵ်ႉၵေႃႈမီးတင်းၼမ်ၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၶႃႈမႃးလိူၼ်ႈၶိုၼ်ႈလိူၼ်ႈလူင်းၼႆႉၶႃႈၼေႃႈ။ လိူၼ်ႈၶိုၼ်ႈလိူၼ်ႈလူင်းလႄႈ ၵႂႃႇႁၼ်ၺႃးမႅၼ်ႈ ၶဝ်ႈမဵၼ်ႈ ၶဝ်ႈမီးဢွၼ်ႇ ဢိတ်းဢွၼ်ႇဢႅတ်ႇၼႆႉၶႃႈၼေႃႈ။ မီးသွင်သၢမ်ထႅဝ်ၼႆႉၶႃႈၼေႃႈ။ လႄႈဢၢၼ်ႇမႅၼ်ႈၼႆႉၶႃႈၼေႃႈ။ ၵူၺ်းၵႃႈ ဢၢႆႈလိင်းလူမ်း ဢၢႆႈလွႆၶေႃတႃႉ ဢၢႆႈမၢၼ်ႈထၢၵ်ႈတႄႉ ဢမ်ႇဢွၵ်ႇမႃးလၢတ်ႈသင်သေဢိတ်းၼိုင်ႈၶႃႈၼေႃႈ။ ဢမ်ႇႁတ်းဢွၵ်ႇမႃးလၢတ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၸမ်တပ်ႉမၢၼ်ႈၼႆႉၶႃႈၼေႃႈ။ ဢမ်ႇႁတ်းဢွၵ်ႇမႃးလၢတ်ႈၼႆႉၶႃႈၼေႃႈ။ လဵဝ်ၵေႃႈ ဢမ်ႇႁတ်းလၢတ်ႈဢွၵ်ႇပိူင်ပဵၼ်တႄႉမၼ်း ဢၼ်လွင်ႈပဵၼ်တႄႉမီးတႄႉမၼ်းၼႆႉၶႃႈၼေႃႈ။ မၼ်းလႄႈ ဢမ်ႇႁတ်းဢွၵ်ႇမႃးလၢတ်ႈၼႆႉၶႃႈၼႃႇ ၼေႃႈၶဝ် ၸုမ်း SSPP ဢဝ်ၶႃႈၼႆႉၶႃႈဝႃႈၼႃႇ။ မႃးၺႃးမၢၵ်ႇၼႆႉၶႃႈဝႃႈၼေႃႈ မႃးၺႃးမၢၵ်ႇ သဵၼ်ႈတၢင်း ႁိမ်းမိူင်းၼွင်ၼႆႉၶႃႈဝႃႈၼႃႇ ႁိမ်းမိူင်းၼွင်ၼႆႉၶႃႈဝႃႈ ၺႃးပိူၼ်ႈႁၢင်ႈမၢၵ်ႇဝႆႉၶႃႈၵေႃႈၼေႃႈ တေပဵၼ်မၢၵ်ႇၽႂ်တႄႉၵေႃႈ ဢမ်ႇႁူႉၼႃႇ တေပဵၼ်မၢၵ်ႇၶဝ်ၶိုၼ်းၵူၺ်းၵႂႃႇ ဢဝ်မႃးၽၢင်ႁႄ ပိူၼ်ႈၽၢင်ၼႄပိူၼ်ႈႁႄၼႆႉၼႃႇ ၼႅမ်ႉၸၢင်ႈၼႄၽႂ်ယဝ်ႉဝႃႈ RCSS ၵေႃႈဢမ်ႇယူႇယဝ်ႉၼႆၶႃႈၼေႃႈ။ RCSS ၵေႃႈထွႆပၼ်ယဝ်ႉၼႆၶႃႈၼႃႇ ဢမ်ႇမီးယဝ်ႉၼႆၶႃႈၼေႃႈ။ တၢင်းပွတ်းမိူင်းၼွင်လႆႈၶႃႈ ၸိူဝ်းၼႆႉၼႆၶႃႈၼေႃႈ ႁၢႆးသႅင်ႁၢႆးသိုင်ၶႃႈ ၸိူဝ်းၼႆႉၼႆၶႃႈၼေႃႈ ဢမ်ႇမီးယဝ်ႉၼႆၶႃႈၼႃႇ။ ပိူၼ်ႈထွႆပၼ်ၵႆၼႃႇယဝ်ႉၼႆၼေႃႈ ၵႆၵႂႃႇၵႃႈတီႈလႂ်တႄႉၵေႃႈ ႁဝ်းၶႃႈဢမ်ႇႁူႉၵေႃႈၼႃႇ ၵႆၼႃႇယဝ်ႉၼႆၶႃႈဝႃႈၼႃႇ။ ၵူၺ်းၵႃႈ ၶဝ်မႃးၼႆႉ မႃးၺႃးမၢၵ်ႇၼႆၶႃႈ မၢၵ်ႇတႅၵ်ႇမၢၵ်ႇသွတ်ႇၼႆၶႃႈၼေႃႈ။ သွတ်ႇၼႆႉ ပဵၼ်ၵူၼ်းတႆး မၢၵ်ႇတႅၵ်ႇၼႆၶႃႈၼႃႇ ၺႃးမၢၵ်ႇတႅၵ်ႇသႂ်ႇၵႃးၶဝ်ၼႆၶႃႈဝႃႈၼႃႇ။ လူႉတၢႆၼိုင်ႈၵေႃႉ ၽူႈမီးၸၼ်ႉၼႆဝႃႈ ၵူၺ်းၵႃႈ ပဵၼ်ၽူႈမီးၸၼ်ႉၵေႃႉလႂ်တႄႉၵေႃႈ ဢမ်ႇႁူႉၵေႃႈၼေႃႈ ၶွင်မၼ်းတႅမ်ႈပႃးၶႃႈလူးၼႃႇ ၸိုဝ်ႈမၼ်းတႅမ်ႈပႃး။ လူႉတၢႆၼိုင်ႈၵေႃႉၼႆၶႃႈ မၢတ်ႇၸဵပ်းတင်းၼမ်တင်းလၢႆၼႆၶႃႈဝႃႈၼႃႇ။ ႁိမ်းမိူင်းၼွင်ၼႆၶႃႈဝႃႈ ဢၼ်တီႈမၢၵ်ႇတႅၵ်ႇၼၼ်ႉၼႆဝႃႈၼႃႇ ၸမ်တပ်ႉမၢၼ်ႈၼႆၶႃႈဝႃႈၼႃႇ။ ပေႃးဝႃႈၸမ်တပ်ႉမၢၼ်ႈၼႆ ဢမ်ႇႁတ်းလၢတ်ႈသင်လူးၼေႃႈ။ ဢမ်ႇၼၼ်ၵေႃႈ ပဵၼ်မၢၵ်ႇ မၢၼ်ႈႁၢင်ႈဝႆႉၶဝ်ႁႃႉၼႆၼႃႇၼႃႇ ဢမ်ႇဝႃႈလႆႈလူး မၢၵ်ႇဢႃႇ ၸမ်တပ်ႉမၢၼ်ႈဝႃႈၼႃႇ။ ၶဝ်မႃးတေဝႃႈ ၸမ်တပ်ႉမၢၼ်ႈၼႆ ႁဝ်းလွတ်ႈၽဵဝ်ႈၼႆ ထၢင်ႇတေဝႃႈၼၼ်ၵေႃႈၵႂႃႇၼေႃႈ။ ၸုမ်း SSPP ဢဝ်ၶႃႈၼႆႉၶႃႈၼႃႇ။ ဢၵျွင်းပဵၼ်မၢၼ်ႈၵၢင်သူၵေႃႈ ဢမ်ႇႁူႉလူၺ်ႈလူးၼႃႇ။ ယင်းၶႄႈပဵၼ်ပီႈၼွင်ႉၵၼ်ၵေႃႈ ဢမ်ႇၸႂ်ႈ၊ ၵႂၢမ်းၵေႃႈ ဢမ်ႇမိူၼ်ၵၼ်၊ လိၵ်ႈၵေႃႈ ဢမ်ႇမိူၼ်ၵၼ်ၼေႃႈ၊ ၵႂၢမ်းႁဝ်းၵေႃႈ ဢမ်ႇပွင်ႇၵၼ်ၼေႃႈ၊ လိၵ်ႈႁဝ်းၵေႃႈ ဢမ်ႇပွင်ႇၵၼ်ၼေႃႈ တင်းမၢၼ်ႈၼႆႉ။ လႅပ်ႈတေဝႃႈၼၼ်ၵေႃႈယဝ်ႉ ၶွင်မၼ်းပဵၼ်မၢၼ်ႈထၢၵ်ႈလူး ဢၢႆႈလွႆၶေႃၼႃႇ၊ ၸိုဝ်ႈမၼ်းၵေႃႈ ၸိုဝ်ႈၽူဝ်းမိၼ်း ၶမ်းၶဵဝ်ၼႆႉၼႃႇ ၸိုဝ်ႈမၼ်းၵေႃႈ ၸိုဝ်ႈၽူဝ်းမိၼ်းၼႆဝႃႈၼႃႇ ဢၢႆႈလိင်းလူမ်းၼႆႉၼႃႇ။ ဢမ်ႇႁူႉလူး တေပဵၼ်ႁွႆးမိုဝ်းဢၢႆႈလိင်းလူမ်းၵေႃႈ ဢမ်ႇဝႃႈလႆႈလူးၼႃႇ၊ မၼ်းပဵၼ်မၢၼ်ႈထၢၵ်ႈလူးၼေႃႈ၊ မၼ်းပဵၼ်မၢၼ်ႈလူးၼႃႇ။ မၢၼ်ႈႁေလႄႈ မႃးယႃႉတႆးၵူၺ်းၼႃႇ ဝၼ်းမိူဝ်ႈၼႆႉ။ လွင်ႈပိူင်ပဵၼ်တႄႉ မၼ်းၸွင်ႇႁၢၼ်ႉလၢတ်ႈၼႃႇ ဢမ်ႇႁၢၼ်ႉလၢတ်ႈ။ ၵူၺ်းၵႃႈ တီႈမၢၵ်ႇတႅၵ်ႇၼႆႉ ပဵၼ်ႁိမ်းတပ်ႉမၢၼ်ႈၼႆၶႃႈၼေႃႈ၊ ပဵၼ်ႁိမ်းတပ်ႉမၢၼ်ႈၶႃႈ။ မၼ်းဢမ်ႇၵႆၵၼ်တင်းတပ်ႉမၢၼ်ႈၼႆၶႃႈၼေႃႈ။ မၢၵ်ႇတႅၵ်ႇ ၶူဝ်းၶဵဝ်ႁဝ်းၶႃႈ တၢႆတင်းၼမ်တင်းလၢႆၵေႃႈ ၼႆၶႃႈဝႃႈၼႃႇ။ ဢၼ်ၵႂႃႇယၢဝ်းဝႆႉတီႈႁူင်းယႃၵေႃႈမီး၊ ဢၼ်တၢႆၼႆႉတႄႉ ထၢင်ႇတီႈၼႆႉ တေပဵၼ်ၵေႃႉလဵဝ် ယွၼ်ႉဢမ်ႇႁူႉၼေႃႈ၊ တေဢမ်ႇၼၼ်ၵေႃႈ တေမိူဝ်းတၢႆတင်းသီႇယုင်ႇ ႁိုဝ်ၵေႃႈဢမ်ႇႁူႉၼႃႇ။ သြႃႇမႃႉၶဝ်ၵေႃႈ ၶတ်းၸႂ်ၵေႃႈ ယႃပၼ်ယူႇၼႆဝႃႈၼေႃႈ။ သြႃႇမႃႉ သြႃႇဝုၼ်ႇၶဝ်ၸိူဝ်းၼႆႉၼႃႇ ဢမ်ႇလိူဝ်လႆႈတင်းဝတ်ႉၸဵပ်းႁေလႄႈ လူႉတၢႆၼႆၶႃႈၼေႃႈ။ ၼႆၶႃႈၼႃႇ ပီႈၼွင်ႉၶဝ် ၽူႈမီးၸၼ်ႉတၢႆၼိုင်ႈၵေႃႉၼႆဝႃႈၼေႃႈ ၸုမ်း SSPP ႁဝ်းၶႃႈၼႃႇ ပဵၼ်တႆးႁိုဝ် ပဵၼ်ဢီႈသင် တႄႉၵေႃႈဢမ်ႇႁူႉၼေႃႈ။ ပေႃးပဵၼ်တႆးၵေႃႈ သုမ်းထႅင်ႈယဝ်ႉၶႃႈၼႃႇ တႆးႁဝ်းၶႃႈၼႃႇ သုမ်းထႅင်ႈယဝ်ႉဢႃႇ သုမ်းယႂ်ႇသုမ်းလူင်ယဝ်ႉၶႃႈၼေႃႈ။ တၢႆတင်းၼမ်တင်းလၢႆၶႃႈဝႃႈၼႆၼႃႇ။ ပိူၼ်ႈဢၼ်မၢၵ်ႇတႅၵ်ႇၵမ်းၼႆႉ တီႈႁိမ်းမိူင်းၼွင်ၼႆႉၼႃႇ ၸမ်တပ်ႉမၢၼ်ႈၼႆဝႃႈၼေႃႈ။ မၢၼ်ႈၼႆႉ မိုဝ်းလီလူးၼႃႇ ယဝ်ႉသွၼ်ဝႆႉ ဢၢႆႈႁူဝ်ၶေႃ မိူင်းႁမ်းၵေႃႈ ပေႃးပဵၼ်ဢၼ်လီယဝ်ႉၵႂႃႇၼေႃႈ။ ၼႆႉ တၢႆၼမ်ၼႆၶႃႈၼေႃႈ။ ပေႃးပဵၼ်တႆးၵေႃႈ သုမ်းၼမ်ၶႃႈ သုမ်းၼမ်။ ၼေႃႈ။ ဢမ်ႇသုမ်းဢမ်ႇမီးၶႃႈ။ တႆးၼႆႉ ပဵၼ်ၽႆႇသုမ်းလၢႆလၢႆၵူၺ်းၼႆၶႃႈၼေႃႈ၊ ပဵၼ်ၽႆႇသုမ်းလၢႆလၢႆၵူၺ်းၶႃႈ။ တႆးၼင်ႇၵၼ်တိုၵ်းၵၼ်ၵေႃႈ ပဵၼ်ၽႆႇသုမ်းၵူၺ်း၊ သုမ်းမူတ်းမူတ်းယဝ်ႉၶႃႈ တႆးႁဝ်းၶႃႈၼႆႉၼႃႇ။ ဝၼ်းမိူဝ်ႈၼႆႉ တႃႇတေဝႃႈပေႉပိူၼ်ႈ ဢၼ်ဝႃႈဢမ်ႇမီးၶႃႈၼႃႇ၊ ဢမ်ႇမီးၶႃႈ၊ သုမ်းတင်းမူတ်းယဝ်ႉၶႃႈၼႃႇ။ တႆးႁဝ်းပႆၵေႃႈသုမ်းၼေႃႈ၊ တႆးႁဝ်းၵၼ်တိုၵ်းၵၼ်ၵေႃႈသုမ်းၼေႃႈ၊ ၽႂ်လႂ်ၵေႃႈပဵၼ်တႆးၼႆ မၼ်းၵေႃႈသုမ်းမႅၼ်ႈမႅၼ်ႈယဝ်ႉၶႃႈ၊ မၼ်းလိူဝ်သင်ယဝ်ႉၼႃႇ။ ဢၼ်ပေႉဢၼ်ဝႃႈၼႆႉ မီးၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၽႂ်ပေႉမၼ်းယူႇ ၽႂ်ပေႉမၼ်းယူႇ၊ ဢၼ်ၵႂၢမ်းၼႆႉ တေမိူဝ်ႈၸၢတ်ႈလႂ်ပၢၼ်လႂ် ၸႂ်ႉဢဝ်မႃးၸႂ်ႉၼႆၼေႃႈ။ ဢွၵ်ႇဢေႃႈ ပီႈၼွင်ႉဝၢၼ်ႈႁႆးႁဝ်းၶႃႈၼႆႉၼႃႇ။ ၼႆႉ ၽႂ်ပေႉမၼ်းယူႇၼႆတႄႉၵေႃႈ မႅၼ်ႈဢဝ်လူး တီႈသူလၢတ်ႈၼႃႇ၊ တၢင်းမိူင်းတႆးပွတ်းႁွင်ႇဢႃႈ လွႆၶဝ်ပေႉ လွႆၶဝ်ယူႇဢဝ်လူး၊ သူၸွင်ႇလႆႈယူႇႁႃႉ၊ သူဢမ်ႇလႆႈယူႇ။ ယွၼ်ႉပိူဝ်ႈဝႃႈ သူလၢတ်ႈလူး ၽႂ်ပေႉမၼ်းယူႇ၊ မိူဝ်ႈလႂ် မိူဝ်ႈလႂ်ၵေႃႈ ၽႂ်ပေႉမၼ်းယူႇ ႁဵတ်းၼႆတီႈၼႆႈၼႃႇ။ ပိူၼ်ႈပေႉသူၵေႃႈ ပိူၼ်ႈယူႇယဝ်ႉဢႃႈ ဝၼ်းမိူဝ်ႈၼႆႉၼႃႇ ပွတ်းႁွင်ႇ ၼေႃႈ။ ၵမ်ႈၽွင်ႈၵေႃႈ ပီႈၼွင်ႉပွတ်းႁွင်ႇၵေႃႈ ပိူၼ်ႈလၢတ်ႈမႃးၶႃႈၼႃႇ။ မၢင်ၵမ်းၵေႃႈ လီယုၵ်ႉယွင်ႈ ပီႈၼွင်ႉလွႆႁဝ်းၶဝ်ၵေႃႈ ၼႆဝႃႇ သိုၵ်း SSPP ႁဝ်းၼႆႉ ၼႆဝႃႇ သိုၵ်းတႆးႁဝ်းၼႆႉ သုတ်းတီႈဝႃႈ ဝႃႈၵိၼ်ယႃႈၵေႃႈ ယိုဝ်းတၢႆ ၼႆဝႃႇ။ ဢၼ်ၸၢႆးယီႈၼၼ်ႉၼႃႇၼေႃႈ ဝႃႈပဵၼ်ၵူၼ်းၵိၼ်ယႃႈ ၼႆဝႃႇၼႃႇ။ ယွၼ်ႉပိူဝ်ႈမၼ်းပဵၼ်ၵိၼ်ယႃႈ ၼႆဝႃႇၼႃႇ။ ဝႃႈလုင်းယီႈၵိၼ်ယႃႈလႄႈ လႅၼ်ႈပၢႆႈ ၼႆဝႃႇ ယိုဝ်းတၢႆ ၼႆဝႃႇၼႆၼႃႇ။ ႁႂ်ႈမႃး ၸႂ်ႉပိူၼ်ႈၵႂႃႇဢဝ် ဢၢႆႈႁၢင်ႈၼႆႉ ၶၢပ်ႈတူဝ်ပိူၼ်ႈၵႂႃႇဢဝ် ႁႂ်ႈမၼ်းပၢၼ် ဝႃႈၼႆ ၼႆဝႃႇၼႆ။ ၸိူင်ႉၼႆၵေႃႈမီးၼေႃႈ။ ပီႈၼွင်ႉပွတ်းႁွင်ႇႁဝ်းၶႃႈ လႆႈလၢတ်ႈမႃးယဝ်ႉၶႃႈၼႃႇ။ သိုၵ်းတႆးႁဝ်းၼႆႉ ၸွႆႈယႃႈၵူၺ်းၵေႃႈ ပႆႇႁၼ်မိူဝ်ႈပိူၼ်ႈသူႇၼႆဝႃႇၼႃႇ။ ဝႃႈၸွႆႈယႃႈၵေႃႈ ယိုဝ်းတၢႆၼႆ။ ပီႈၼွင်ႉလွႆၶဝ်ၼႆႉတႄႉ ပိူၼ်ႈ ပေႃးဝႃႈပိူၼ်ႈၸွႆႈယႃႈၼႆၵေႃႈ ပိူၼ်ႈတီႉမႃး လူမ်ပပ်ႉႁႃႉ လူမ်မႂ်ႁႃႉ လူဝ်ႇႁဵတ်းႁိုဝ် လူဝ်ႇဢဝ်တူၵ်းထွင်ႇႁႃႉၼႆ ပိူၼ်ႈႁဵတ်းၼႆၵူၺ်းၼႆဝႃႇ။ ၼင်ႇႁိုဝ်ၵူၼ်းမိူင်းပေႃးတေယုၵ်ႉယွင်ႈပီႈၼွင်ႉလွႆၼႆ ပိူၼ်ႈၶတ်းၸႂ်ႁဵတ်းၼႆဝႃႇၼႃႇ။ သိုၵ်းတႆးႁဝ်းၼႆႉ ၶတ်းၸႂ်ယိုဝ်းပႅတ်ႈတိၵ်းတိၵ်းလူးၼႆဝႃႇ။ မႅၼ်ႈၶႃႈ မႅၼ်ႈ ဢၼ်ပီႈၼွင်ႉၶဝ်ပွတ်းႁွင်ႇလၢတ်ႈမႃးၶႃႈၼႃႇ။ ပီႈၼွင်ႉတၢင်းၸမ်ၸမ်ၼႆႉ ၸမ်မိူင်းၶႄႇၼႃႇၼေႃႈ လၢတ်ႈမႃးၶႃႈၼႃႇ။ ပိူၼ်ႈၶတ်းၸႂ် တင်ႈၸႂ်ႁဵတ်းဝႃႈ မိူဝ်ႈလဵဝ်ၼႆႉ ပီႈၼွင်ႉလွႆၶဝ်ၼႆႉၼႃႇ။ ပေႃးဝႃႈပိူၼ်ႈမီးတၢင်းၽိတ်းႁႃႉ လွင်ႈၵိၼ်ယႃႈၵိၼ်ၽိၼ်ႇႁႃႉ လွင်ႈၵႃႉၶၢႆယႃႈႁႃႉၼႆ ပိူၼ်ႈတီႉမႃးလႄႈ ပိူၼ်ႈဝူၼ်ႉမႄးပၼ်ၼႆဝႃႇၼႃႇ။ ပိူၼ်ႈမႄးပၼ် ဢမ်ႇယိုဝ်းတၢႆဝၼ်းၸိုင် လုင်းယီႈၶဝ်ၼႆႉၼႆၼေႃႈ။ သိုၵ်းတႆးႁဝ်းၼႆႉၵေႃႈ ယိုဝ်းတၢႆပႅတ်ႈတိၵ်းတိၵ်းၵႄႈၼေႃႈ။ ယိုဝ်းတၢႆယဝ်ႉၵေႃႈ ယိုဝ်းတၢႆထႅင်ႈၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢမ်ႇၸၢင်ႈဝႃႈႁိုဝ်ယဝ်ႉၶႃႈၼႃႇ။ ဢမ်ႇၸၢင်ႈဝႃႈႁိုဝ်ယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼႃႇ ပီႈၼွင်ႉၶႃႈ ပွတ်းႁွင်ႇၼႆႉၵေႃႈ ပိူၼ်ႈလၢတ်ႈမႃးၼႆၶႃႈၼေႃႈ။ ဢၼ်မၢၵ်ႇတႅၵ်ႇၼႃႇၼႆၶႃႈၼေႃႈ။ ၸၢမ်တပ်ႉမၼ်းၼႆၶႃႈ ဝႃႈတၢင်းမိူင်းၼွင်ၼႆႉ ၶဝ်ဢမ်ႇႁတ်းလၢတ်ႈဢွၵ်ႇလူး။ ဢၢႆႈလိင်းလူမ်းမႃးထႃႈ ဢမ်ႇႁတ်းဢွၵ်ႇမႃးႁဝ်ႇလူးၼႃႇ။ မၼ်းၵေႃႈၵူဝ်ၼေႃႈ ဢၢႆႈလိင်းလူမ်း ဢၢႆႈလွႆၶေႃး ဢၢႆႈသွင်ပွၵ်ႈယွၵ်ႇ။ သိုၵ်းတႆး SSPP ၼႆႉ ၶတ်းၸႂ်ႁဵတ်းသဵၼ်ႈတႃႈသၢႆတၢင်းၼႆဝႃႇ ႁဵတ်း သဵၼ်ႈတႃႈသၢႆတၢင်း ႁဵတ်း ႁၼ်ဢဝ်ၼၼ်ႉၼေႃႈ တၢင်ႇလူင်းႁၼ်ၼၼ်ႉၼေႃႈ ႁဵတ်း ၵူၺ်းႁဵတ်းတႃႇ ဢႅၼ်ႇၼႆႉ ဢမ်ႇႁူႉ တၢင်းၵဵင်းတွင်းၼႆႉ ၵဵင်းၶမ်းၼႆႉၼႆဝႃႇ RCSS ၼႆႉ တေႃႉမႆႉၶၢႆၼႆႉၼႆ မၼ်းၸိုဝ်ႈၶႄႇဝႃႈ ၸိုဝ်ႈဢီႈသင် ဢမ်ႇႁူႉဝႃႈၼႃႇ။ ၶၢႆမႃး လၢႆသိပ်းပီယဝ်ႉဝႃႈ တၢင်းမိူင်းပၼ်ႇၼႆႉၼႆဝႃႈ တႄႉဝႃႈ ထၢမ်တူၺ်းပီႈၼွင်ႉမိူင်းပၼ်ႇၼႃႇ ၸွင်ႇႁၼ်ႁႃႉ ဢမ်ႇႁူႉၸၵ်းႁေ ၸိုဝ်ႈၶႄႇၵူၼ်းၼႆႉႁေ ဢမ်ႇယၢမ်ႈငိၼ်းၼႆ ပွၵ်ႈဢႃႈ။ ပေႃးလွင်ႈမႆႉလွင်ႈဢႅင်ႇၼႆႉတႄႉ မၼ်းၵေႃႈမီးၵူႈတီႈယဝ်ႉၵႃႈ တႄႉဝႃႈ မၼ်းဝႃႈတင်းၸိုဝ်ႈဢီႈသင်ဢီႈသင် ဢမ်ႇႁူႉ မေးၸိုဝ်ႈၽူဝ် ၸိုဝ်ႈလုင်းၶဵဝ်ၼႆႁႃႉ မေးၸိုဝ်ႈၼၢင်းႁႅင် ဢမ်ႇႁူႉၼႃႇ ဢၢႆႈလိင်းလူမ်းႁဝ်ႇမိူဝ်ႈဝႃး ၶဝ်ၵေႃႈၶၢႆၵႂႃႇမႆႉၼႆဝႃႇ ၶၢႆ ၵူၺ်းၵႃႈ ၶၢႆဢမ်ႇၶၢႆ တင်း လႄႈၵေႃႈ တင်းၵျွၵ်ႉၵူၼ်ႇတေႃႇၼၼ်ႉ ၶလိပ်ႉဝီႇတီႇဢူဝ်ႇမၼ်းဢွၵ်ႇလူး ဢၢႆႈလိင်းလူမ်းမႃးၼႃႇ မႃးႁႃလၢတ်ႈဢွၵ်ႇၼေႃႈ။ ၵႂႃႇယဝ်ႉ မႆႉၼႆႉတႄႉ တၢင်းပွတ်းၸၢၼ်းၼႆႉတႄႉ တၢင်းၵျွၵ်ႉၵူၼ်ႇတေႃႇၼႆႉတႄႉ တၢင်ႇယဝ်ႉဝႃႈ လူတ်ႉ 10 လေႃႉ 18 လေႃႉ ပီႈၼွင်ႉ SSPP ၶဝ် တၢင်ႇဢွၵ်ႇၵႂႃႇ တၢင်ႇဢွၵ်ႇၵႂႃႇယဝ်ႉၼႆဝႃႇ။ ၼႆႉမႃးလၢတ်ႈ မူတ်းယဝ်ႉဝႃႈ တၢင်းၵျွၵ်ႉၵူၼ်ႇတေႃႇ ၼႃႇ။ ႁဵတ်းၵူႈတီႈယဝ်ႉဝႃႈ ပေႃးလွင်ႈမႆႉၼႆႉတႄႉ ဝႃႈၸုမ်းလႂ်ၼႃႇ ဝႃႈၸုမ်းလႂ် ႁဵတ်းၵူႈတီႈ ဢေႇလႄႈၼမ်ၼႆႉ ႁဵတ်းတိၵ်းတိၵ်းယဝ်ႉဝႃႈ ၼႃႇ။ SSPP ၵေႃႈႁဵတ်းဢႃႈ RGS ၵေႃႈႁဵတ်းဢႃႈ လွႆၶဝ်ၵေႃႈႁဵတ်းဢႃႈ ႁဵတ်းၵူႈတီႈယဝ်ႉဝႃႈၼႃႇ။ ၵဵပ်းၶွၼ်ႇၵေႃႈ ၵဵပ်းၵူႈတီႈယဝ်ႉဝႃႈ ၵဵပ်းၵူႈၸုမ်းယဝ်ႉဝႃႈ။ ဢၼ်ၵဵပ်းၼၼ်ႉ မီးၸုမ်းလေႃႇၼႃႇ ၶဝ်ပႂ်ႉၵိၼ်ၶဝ်ႈၵူၼ်းမိူင်းဝႆႉလူး။ ပေႃးၶဝ်ၵဵပ်း ၶဝ်ဢဝ်သင်မႃးလဵင်ႉၵၼ် ဢဝ်သင်မႃးၵိၼ်။ ၶဝ်ႁဵတ်းတူၼ်ႈမႆႉတူၼ်ႈတွၵ်ႇၵေႃႈ ႁႅင်းၶဝ်တေဢဝ်ၵႃႈလႂ်မႃးလဵင်ႉၵၼ်။ SSPP ၶဝ်ၼၼ်ႉ ဢမ်ႇႁဵတ်းဢႃႈ။ တၢင်းၵျွၵ်ႉၵူၼ်ႇတေႃႇၼႆႉ ၵႃး 18 လေႃႉဝႃႈ 10 လေႃႉၼႆႉ တၢင်ႇၵႂႃႇတၢင်းမိူင်းၶႄႇပၢင်သၢင်းၼႆႉၼႃႇ တၢင်ႇၵႂႃႇၼႆႉ ၼမ်မႃးၼမ်ၼၼ်ႉလူး မၼ်းဢမ်ႇလၢတ်ႈဢွၵ်ႇလႃႈ ဢၢႆႈလွႆၶေႃး။ မႃးလၢတ်ႈဝႃႈ RCSS လၢတ်ႈတင်းသွင်ၽၢႆႇၼႆဝႃႈ ဝၢင်းသၢင်ႇပီႈသႅၼ်ပၢႆး ႁႂ်ႈလၢတ်ႈတင်းသွင်ၽၢႆႇဝႃႈ ယႃႇပေလၢတ်ႈၽၢႆႇလဵဝ်ဝႃႈ။ ၵူၺ်းၵႃႈ တၢင်းမိူင်းပၢၼ်ႇၼႆႉ ထၢမ်တူၺ်း ၸိုဝ်ႈၶိင်းၼၼ်ႉၼႃႇ မီးၼႆဝႃႈ မီးၼႆဝႃႈ။ ၵူၺ်းၵႃႈ ႁဵတ်းမႆႉႁဵတ်းတွၵ်ႇၼႆႉ ႁဵတ်းၵူႈတီႈယဝ်ႉၼႆဝႃႈ။ ဢမ်ႇၸႂ်ႈဝႃႈ RCSS ႁဵတ်း SSPP ၵေႃႈႁဵတ်း လွႆၵေႃႈႁဵတ်း ႁဵတ်းၵူႈမူႇၵူႈၸုမ်းယဝ်ႉဝႃႈ ၼႃႇ။ ပေႃးလွင်ႈၶၢႆမႆႉၶၢႆတွၵ်ႇၼႂ်းမိူင်းတႆးႁဝ်းၼႆႉ မၼ်းလိူဝ်သေၸုမ်းၼႆဝႃႈၼႃႇ ႁဵတ်းၵူႈၸုမ်းၼႆဝႃႈ။ ၵဝ်ၵေႃႈလၢတ်ႈႁဵတ်းၼႆ ၵဝ်ၵေႃႈလႆႈၵေႃႈလၢတ်ႈတင်းမူတ်းဢႃႈၼႃႇ။ ၶုတ်းသႅင်ၶုတ်းၶမ်းၸိူဝ်းၼႆႉ ႁႄႈၸိူဝ်းၼႆႉၵေႃႈ မူတ်းယဝ်ႉ တင်းမိူင်းၵိုင်ၼႆႉၼႆဝႃႈ မူတ်းယဝ်ႉ။ သူမႃးယူႇၵေႃႈ သူမႃးၶုတ်းထႅင်ႈဢႃႈ၊ မိူဝ်ႈ RCSS ယူႇၵေႃႈ RCSS ၶုတ်းထႅင်ႈ၊ မိူဝ်ႈသူယူႇၵေႃႈ သူမႃးၶုတ်းထႅင်ႈၼႆၵေႃႈ မူတ်းယဝ်ႉ မီးလူး။ ထၢၼ်ႇႁိၼ်ၼႆႉၵေႃႈ မီးယဝ်ႉ မီးယဝ်ႉၼႃႇ။ ၵူၺ်းၵႃႈ တၢင်းမိူင်းတၢင်ႉၼႆႉ ၸုမ်းဢၢႆႈၶိတ်းဢူးၶဝ်ၼႆႉ မၼ်းဢမ်ႇၵႂႃႇလၢတ်ႈလႃႈ။ ၼႃးၶျွင်းၼႆႉႁႃႉ ၼၼ်ႉၼႃႇ မၼ်းၵႂႃႇလၢတ်ႈဢႃႈ လူတ်ႉမႄႈၶူဝ်းၶုတ်းၼၼ်ႉၼေႃႈ။ မိူဝ်ႈဝၼ်းၼၼ်ႉ မိူဝ်ႈတႄႇၸႃႉၼႆႉ မႃးသွင်ၵၼ်းဢႃႈ၊ တေႃႈလဵဝ်ၼႆႉ မီးႁူၵ်းၵၼ်းဢႃႈ မီးႁူၵ်းလမ်းယဝ်ႉဝႃႈ မိူဝ်ႈလဵဝ်။ ဢၢႆႈလိင်းလူမ်း ဢၢႆႈလွႆၶေႃး ၵေႃႈၶုတ်းၶမ်း ၸုမ်းဢၢႆႈၶိတ်းဢူးၶဝ်ၼႃႇ မႃးႁႃလၢတ်ႈ မိူင်းတၢင်ႉၼၼ်ႉၼႃႇ ၼႃးၶျွင်းဢၼ်ဝႃႈၼၼ်ႉၼႃႇ မႃးဢမ်ႇၵႂႃႇလၢတ်ႈဢႃႈ ၼႃႇ ၶုတ်းမူတ်း ၵိၼ်မူတ်း ဢမ်ႇလိူဝ်သင် ဢၼ်ၶႂ်ႈႁူႉ ၵူၼ်းယိပ်းၵွင်ႈၵၢင်ႇ ႁႂ်ႈလိူဝ်ႁႃၵိၼ် ၸိူင်ႉၼႆ မီးၸုမ်းလႂ်ၵေႃႈယဝ်ႉ ဢမ်ႇၸႂ်ႈဝႃႈၸုမ်းလႂ်ၼႃႇ ၵူႈမူႇၵူႈၸုမ်းယဝ်ႉ ၵဵပ်းၶွၼ်ႇၵေႃႈ ၵူႈမူႇၵူႈၸုမ်းယဝ်ႉ ႁဵတ်းတူၼ်ႈမႆႉတူၼ်ႈတွၵ်ႇၵေႃႈ ၵူႈမူႇၵူႈၸုမ်းယဝ်ႉ ဢမ်ႇလိူဝ်ၸုမ်းလႂ်မိူၼ်ၵၼ် ဢၢႆႈၼႃႇ ႁဵတ်းၼမ်ၼႆႉ ႁဵတ်းဢေႇ ၼႃႇ ၶုတ်းထၢၼ်ႇႁိၼ်ၼႆႉၵေႃႈ ၶုတ်းၼမ်ၼႆႉ ၶုတ်းဢေႇ ၶုတ်းၵူႈမူႇၵူႈၸုမ်းယဝ်ႉ မႃးၶႂ်ႈဝူၼ်ႉ ၼႃႇ မႃးဝႃႈၼင်ႇႁိုဝ် ပေႃႈမႄႈၵူၼ်းမိူင်းႁူႉ လၢတ်ႈတင်းသွင်ၽၢႆႇ သွင်ပႃႈလႄႈၼႆဝႃႈ။ ဢၼ်ၼႆႉလႄႈ ၵဝ်လၢတ်ႈတင်းသွင်ၽၢႆႇ သွင်ပႃႈၵေႃႈ ၵမ်ႁူႉၵမ်လႆႈဢၢၼ်ႇ ၼင်သိုဝ်ၸိုင်မႃး တီႈပိူၼ်ႈသူင်ႇမႃးၼႃႇ မႃးဢၢၼ်ႇ ၼင်ႇ မႃးဢၢၼ်ႇလိၵ်ႈႁေလႄႈ မႃးႁေႃးၼေႃႈ မႃးႁေႃးလိၵ်ႈႁေလႄႈ မႃးလၢတ်ႈၼေႃႈ။ ၵေႃႈလႆႈၵမ်ႁေႃးလိၵ်ႈယဝ်ႉ ၵဝ်လမ်းႁေလၢတ်ႈၵူၺ်း ဝၼ်းမိူဝ်ႈၼႆႉ ၼႃႇ။ ဢၼ်ႁဵတ်းသဵၼ်ႈတႃႈသၢႆတၢင်း ႁဵတ်းတႄႉ ယင်းႁဵတ်းလႃႈ ဢိူမ်ႈ ႁဵတ်းၵႃး 10 လေႃႉၶဝ် တၢင်ႇတူၼ်ႈမႆႉတူၼ်ႈတွၵ်ႇမၼ်းၼႆႉ ထိုင်ပၢင်သၢင်းလႆႈလႃႈ ပေႃးတၢင်းလီၵမ်း ပိၼ်ႈတၵ်းႁၢႆယဝ်ႉ ၵွႆယဝ်ႉၼႃႇ။ ၵူၼ်းႁေႃႈၵႃးၵေႃႈ တေတၢႆ၊ မႆႉၵေႃႈ တေတဵင်တၢႆၵူၼ်းဢႃႈ မၼ်းႁဵတ်းဝႃႈ ပေႃးမႄး မႄး ႁဵတ်းမၼ်းမႄးလႃႈ ၽီၵေႃႈၵႂႃႇ ၵူၼ်းၵေႃႈၵႂႃႇ ပေႃးသူမႄးတၢင်းဝႃႈ ၽီၵေႃႈၵႂႃႇ ၵူၼ်းၵေႃႈၵႂႃႇ ၼၼ်ႉယဝ်ႉဝႃႈ ၽီၵေႃႈၵႂႃႇ ၽီႁၢႆႉၵေႃႈၵႂႃႇ။ ပေႃးမႄးသဵၼ်ႈတႃႈသၢႆတၢင်းၼႆႉ မၼ်းၶႂ်ႈႁူႉ ၵူၼ်းၵႂႃႇႁႆႈၵႂႃႇသူၼ်ယဝ်ႉ ဢႃႈ ၵေႃႈၶၢၼ်ႉၵႂႃႇတၢင်းသဵၼ်ႈၼႆႉၼႃႇ ၵေႃႈ မၼ်းၵႆၼႃႇ ၵေႃႈတေလၵ်းတၢင်းႁႂ်ႈ ပိူဝ်ႈဝႃႈၵႂႃႇ ၵူၼ်းလၵ်းတၢင်းၼၼ်ႉၵႂႃႇ တႄႉသေ ပိူဝ်ႈမီးၶွႆးတိၼ်ၵူၼ်းၵႂႃႇ ၽီၵေႃႈၵႂႃႇ ၵူၼ်းၵေႃႈၵႂႃႇမိူၼ်ၵၼ်ယဝ်ႉဝႃႈ မႂ်းဝႃႈ ၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်း။ တၢင်းၵျွၵ်ႉၵူၼ်ႇတေႃႇၼႆႉၵေႃႈ ၵႃး 18 လေႃႉ SSPP ၶဝ်တႄႉ ၵွႆယဝ်ႉဝႃႈ တၢင်းတူၼ်ႈမႆႉတူၼ်ႈတွၵ်ႇၼႂ်းၵျွၵ်ႉၵူၼ်ႇတေႃႇၼႆႉတႄႉ ၶဝ်မႃးမိူဝ်ႈလႂ်ၵေႃႈ ၵွႆမိူဝ်ႈၼၼ်ႉၼႆႉ ၵွႆမႅၼ်ႈမႅၼ်ႈယဝ်ႉၵေႃႈ မိူဝ်ႈလဵဝ်ၼႆႉတႄႉ ပႃႇမႆႉပႃႇထိူၼ်ႇၼႆႉ လၢမ်းၽိတ်းၽိတ်း တေႃႈလဵဝ်ၼႆႉတႄႉ ပၢင်ႇၽလႃႇႁႃႉယဝ်ႉဝႃႈ ၸူဝ်ႈၶဝ်မႃးယူႇၼႆႉၼႆဝႃႈၼႃႇ။ ႁၼ်ၼေႃႈၼႃႇ လူၶလိပ်ႉဝီႇတီႇဢူဝ်ႇမၼ်း လွင်ႈ SSPP ၶဝ်တၢင်ႇၵႂႃႇၼၼ်ႉ ၵႃး 18 လေႃႉ လႆဢွၵ်ႇ လႆဢွၵ်ႇ လႆဢွၵ်ႇဢႃႈၼေႃႈ။ မႃးဢမ်ႇလႃႈ ဢၼ်ၼႆႉၼႃႇ ပိူၼ်ႈႁၼ်ၵၼ် ပိူၼ်ႈထၢႆႇဝီႇတီႇဢူဝ်ႇ ပိူၼ်ႈလၢတ်ႈမႃးထႅင်ႈ ၼင်ႇၵႂၢမ်းဝႃႈၼေႃႈ။ တၢင်ႇဝႆႉၼၼ်ႉ မႃးဢမ်ႇလႃႈ ၼႃႇ။ တၢင်းမိူင်းပၢၼ်ႇၼႆႉၼႆဝႃႈ ၶႄႇၼႆႉၼႆဝႃႈ ၶဝ်လႅၵ်ႈ ၶဝ်တေလႅၵ်ႈၵွင်ႈၼႆ ႁႃႉ ဢမ်ႇႁူႉၼႆဝႃႈ။ လႅၵ်ႈၵွင်ႈၼၼ်ႉ ဢမ်ႇၸႂ်ႈယဝ်ႉ လႅၵ်ႈၵႃႈသင် ဢမ်ႇႁူႉ ဢၼ်ဝႃႈၼၼ်ႉၼႃႇ ဝႃႈၼေႃႈ မိူဝ်ႈၵႆႈၼႆႉၼေႃႈ။ မိူဝ်ႈဝႃးၼၼ်ႉၼႃႇ ၵဝ်ယိၼ်း ၵဝ်ၵေႃႈဢမ်ႇၶႂ်ႈတွပ်ႇမိူဝ်းၼမ်မႃး ၼႃႇ။ ၵူၺ်းၵႃႈ မႃးလၢတ်ႈဢွၵ်ႇ ဢၼ်မၢၵ်ႇတႅၵ်ႇတၢင်းမိူင်းၼွင်ၼၼ်ႉၼႃႇ တၢႆၵႃႈႁိုဝ်ၼႆ မႃးလၢတ်ႈဢွၵ်ႇဢိတ်းၼေႃႈ။ ၶႃႈလႃႈ ၽၢင်ဢႃႇ မၢၵ်ႇၼႆႉ ပေႃႈမၢၼ်ႈမႃးၽၢင်ႁႃႉၼႆၼေႃႈ။ ၵူၺ်းၵႃႈ RCSS ဢမ်ႇမီးယဝ်ႉဢႃႈ ပၢႆႈၵႆၼႃႇယဝ်ႉဢႃႈ ဢမ်ႇမီးယဝ်ႉဢႃႈ။ ၶႂ်ႈငိၼ်းၸိုဝ်ႈၵေႃႈ ဢမ်ႇမီးယဝ်ႉဢႃႈၼႃႇ။ ပေႃးသူဢမ်ႇလၢတ်ႈဢွၵ်ႇ ဢမ်ႇမီးယဝ်ႉ။ မၢၵ်ႇတႅၵ်ႇတၢႆၼမ်ဢႃႈၼႆႉၼႃႇ တၢႆၼမ် တၢႆၵွႆၼမ်ၼႃႇ ဝႃႈတၢႆ ဝႃႈၼႆဢႃႈ ဝႃႈၼႃႇ။ ႁဵတ်းလီၵေႃႈ တေလႆႈလီၼႃႇ ၼႃႇ။ ၽီႁူဝ်ႁူဝ်ၶႅၼ်ႁဝ်းၼႆႉ ႁူႉဢိူဝ်ႈ၊ ၽီႁူဝ်ႁဝ်းၼႆႉၵေႃႈ ႁူႉဢိူဝ်ႈ ၼႃႇ။ ႁဝ်းႁဵတ်းလီဢႃႈ ႁဝ်းပႄႉၵိၼ်ၵူၼ်းမိူင်း ႁႂ်ႈပႄႉႁႃႉၼႆ ၽီတူဝ်ၽီၶိင်း ႁူႉဢိူဝ်ႈ။ ယွၼ်ႉပိူဝ်ႈဝႃႈ သူ ဢၼ်တီႈသူႁဵတ်းမႃးတင်းမူတ်းၼၼ်ႉၼႃႇ မၢၵ်ႇၽီႁႃႉၼႆၵေႃႈ ဢမ်ႇႁူႉၼႃႇ။ ၽီတေမႃးတွပ်ႇတႅၼ်းပၼ်သူၵေႃႈ ဢမ်ႇႁူႉလႃႈ ဢၼ်ၵူၼ်းတၢႆၵႂႃႇၼၼ်ႉၼႃႇ။ ဢၼ်ၵူၼ်းတၢႆၵႂႃႇ တီႈသူႁဵတ်းပိူၼ်ႈၼၼ်ႉၼႃႇ ဢၵျွင်းပဵၼ်မၢၵ်ႇၽီၶဝ်ၸိူဝ်းၼၼ်ႉ မႃးၽင်ဝႆႉၵေႃႈ ဢမ်ႇႁူႉလူး။ ဢၼ်တီႈၵူၼ်းတၢႆၵႂႃႇၼၼ်ႉၼႃႇ ဢၼ်တီႈသူႁဵတ်းၵူၼ်းၼၼ်ႉၵူၼ်းမိူင်း ႁႂ်ႈတၢႆၵႂႃႇႁႃႉ ၸိူဝ်းၼၼ်ႉၼႃႇ ပႄႉၵိၼ်ပိူၼ်ႈႁႂ်ႈတၢႆၵႂႃႇႁႃႉၼႆ ၸိူဝ်းၼၼ်ႉ ပိူၼ်ႈမီးတၢင်းၽိတ်းလႄႈ ယွပ်းၵႂႃႇလၵ်ႉ မူၵ်းမၵ်းပႂ်ႉပိူၼ်ႈႁႂ်ႈၼႆ ၸိူဝ်းၼၼ်ႉၵေႃႈ ဢၼ်တီႈၶဝ်ဢွင်ႇၵေႃႈမီးၼႃႇ။ ၽီၸိူဝ်းၼၼ်ႉ မႃးၽင်ႁႂ်ႈၵေႃႈ သူၵွႆဢမ်ႇႁူႉလူး။ လႄႈၵေႃႈဝႃႈၼႆဢႃႈၼႃႇ မၢၵ်ႇၽီပၢၼ်ၼႆႉ မၢၵ်ႇၽီသွၼ်သူဢဝ်ဝၼ်းမိူဝ်ႈၼႆႉၼႃႇ သွၼ်သူယဝ်ႉဝႃႈ ဝၼ်းမိူဝ်ႈၼႆႉ ပေႃးဝႃႈပဵၼ်ၶူဝ်းၶဵဝ်ၼႆ လႆႈၶဵဝ်ဢၼ်လႂ်တၢႆလႄႈ ဢမ်ႇႁူႉၼေႃႈ။ ၼႂ်းမၼ်းလႆႈပဵၼ်တႆးႁႃႉ ပဵၼ်ဢီႈသင်လႆႈႁႃႉ ဢမ်ႇႁူႉ ပဵၼ်ၶူဝ်းၶဵဝ်တၢႆၼႆဝႃႈ မၼ်းၼႆႉၼႃႇ တၢႆၼမ်ၼႃႇၼႆဝႃႈ မၢၵ်ႇတႅၵ်ႇတၢင်းမိူင်းၼွင် ၸမ်တပ်ႉမၼ်းၼႆဝႃႈၼႃႇ။ ၽၢၵ်ႇထိုင်ဝႆႉမႂ်း ဢၢႆႈလိင်းလုမ်း ဢၢႆႈလွႆၶေႃ လွင်ႈႁဵတ်းမႆႉႁဵတ်းတွၵ်ႇလႆႈ ၵူႈမူႇၵူႈၸုမ်းယဝ်ႉ ဢမ်ႇၸႂ်ႈဝႃႈ RCSS ၸုမ်းလဵဝ်ၼႃႇ။ ၵူၺ်းၵႃႈ SSPP ၼႆႉ ပိူၼ်ႈထၢႆႇဝီႇတီႇဢူဝ်ႇမၼ်းလူင်း ၼႃႇ ၵႂႃႇႁၼ်ပိူၼ်ႈတၢင်ႇလူင်း ၵမ်မေႃဢွၵ်ႇၸိပိူၼ်ႈ ပိူၼ်ႈသူင်ႇမႃးပၼ်ၵဝ်ၵေႃႈ ၵဝ်ၵေႃႈလႆႈတၢင်ႇ ပေႃးၵဝ်ပိူၼ်ႈသူင်ႇမႃးပၼ်ၵဝ်ၵေႃႈ ၵဝ်တူၺ်းပိူၼ်ႈႁႂ်ႈၼႄႇ ၵဝ်ငိၼ်း ၵဝ်ႁၼ်ၼႃႇ တၢင်းၵျွၵ်ႉၵူႇဢၢင်ႇတေႃႇ ၼႃႇ မိူင်းတႆးပွတ်းၸၢၼ်း ၽၢၵ်ႇထိုင်ဝႆႉမႂ်း ၼၼ်ႉလႆႈထၢႆႇဝီႇတီႇဢူဝ်ႇမၼ်းလီလီဢႃႈၼႃႇ ၵႃႈၼႆႉလႆႈလႆဢွၵ်ႇ လႆဢွၵ်ႇ လႆဢွၵ်ႇၵႂႃႇ လႆမၼ်းၼမ်ၼႃႇ ၵမ်ၼပ်ႉလႆႈ ၼႃႇ 18 လေႃႉၼႆႉ မႃးၸိၼ်းၸႃးတူၺ်း ၵွႆၵႂႃႇလႄႈၼႃႇ ထိူၼ်ႇၶိုၼ်းၼႃႇ တီႈၵျွၵ်ႉၵူႇဢၢင်ႇတေႃႇၼႆႉ SSPP ၶဝ်ၵႂႃႇၽႅဝ်ၵၼ်လႄႈၵေႃႈ ၵူၼ်းတုၵ်ႉၶတီႈၼၼ်ႈ ၶူဝ်းၶဵဝ်ၵႂႃႇၽႅဝ်ၵၼ်လႄႈၵေႃႈ ၵူၼ်းတုၵ်ႉၶတီႈၼၼ်ႈ တူၼ်ႈမႆႉတုၵ်ႉၶတီႈၼၼ်ႈ ၼႃႇ ၶွင်ၼႂ်းလိၼ်ၵေႃႈတုၵ်ႉၶ မၼ်းၶႂ်ႈဝႃႈ ၵွႆမူတ်းမူတ်း ၵွႆမႅၼ်ႈမႅၼ်ႈ ဢဝ်ဝႆႉမိုဝ်းၶဝ်ဝၼ်းမိူဝ်ႈၼႆႉၼႃႇ ၵေႃႈလႆႈၵႂႃႇလၢတ်ႈႁႂ်ႈၼႃႇ ၼႃႇ တၢင်းၼႃးၶျွင်းဢၼ်ၼၼ်ႉ လူတ်ႉမႅၵ်ႉၶူဝ်းၶဵဝ်ၼၼ်ႉ ၶူဝ်းလူႇၼၼ်ႉ ၵူတ်းၶမ်းၼၼ်ႉ ၸုမ်းဢၢႆႈၶိတ်းၵူႈၶဝ်ၼၼ်ႉ ၼၼ်ႉမႃး ဢမ်ႇလၢတ်ႈဢွၵ်ႇလႃႈ လၢတ်ႈဢွၵ်ႇလႄႈ ၼႃႇ ဢၢႆႈၶိတ်းဢူႈၵေႃႈ ၶုတ်းၼၼ်ႉၼေႃႈ ၵဝ်တင်းၶွမ်ႇမႅၼ်ႉမၼ်းၵေႃႈ ဢဝ်မၼ်းၼႄလူး မၼ်းဝႃႈ ယိၼ်းၸူမ်းၶႃႈ ၼႆႁိုဝ်လႃႇ တီႈၵဝ်ဝႃႈ ၼႆႉပဵၼ်ႁွႆးမိုဝ်း ပီႈၼွင်ႉမိူင်းတၢင်ႉၶဝ် လႆႈၵွႆမႅၼ်ႈမႅၼ်ႈယဝ်ႉ ၶွင်သၽႃႇဝၼႂ်းလိၼ်တႄႉၵေႃႈ ၵူႈဝၼ်းၼႆမၼ်းၼႆႉၼႃႇ ဢၢႆႈၶိတ်းဢူႈ ဝၢင်းၵမ်းၵေႃႈ မၼ်းၵေႃႈတွပ်ႇ ဝၢင်းၵမ်း မၼ်းတွပ်ႇဢႃႈ မၼ်းတွပ်ႇပႆလႄႈ မၼ်းၵေႃႈ ပိူဝ်ႈမၼ်းၵေႃႈ လုၵ်ႉၵႂႃႇၶုတ်းၶမ်းၼၼ်ႉၼႃႇၼႃႇ မၼ်းတၼ်းတွပ်ႇ မၼ်းတၼ်းၶိုၼ်ႈယဝ်ႉဢႃႈ။ ဢၼ်ၼႆႉၵေႃႈ မႃးလၢတ်ႈဢွၵ်ႇဢိတ်းၼႆႉ ၼႃးၶျွင်း ၼႃးၶျွင်း တၢင်းမိူင်းတၢင်ႉၼၼ်ႉၼႃႇ ၵွႆယဝ်ႉဢႃႈၼႃႇ ၶမ်းၶမ်း။ မႂ်းယႃႇပေမႃးလၢတ်ႈဢွၵ်ႇပွတ်းၸၢၼ်းဝႃႈ ဢႃႈ ၶဝ်မၼ်းၼႆႉ မီးသင် မၼ်းပလွၵ်ႉပႅတ်ႈၶႃႈယဝ်ႉၶႃႈ။ ၶိင်းၼၼ်ႉလႄႈ ပလွၵ်ႉပႅတ်ႈၶႃႈယဝ်ႉၼႆၶႃႈၼေႃႈ။ ၵမ်လၢတ်ႈၸိုဝ်ႈ ၶၼ်ငိၼ်းၼႆဝႃႈ မႃႁဝ်ႇၸွမ်းၵူၼ်းၸၢင်ႈၵူၺ်း မဵဝ်းၼႆႉၶႃႈၼႃႇ။ ၶႃႈၼေႃႈ ၵူၼ်းႁဵတ်းဢမ်ႇလီၼိူဝ်ပိူၼ်ႈၼႆၼႃႇ ဝၼ်းၼိုင်ႈမႃးၵေႃႈ ၵႂႃႇၸူးၶဝ်ၵူၺ်းၼႆၼေႃႈ။ ၶဝ်ၸီႉႁဝ်းၼိဝ်ႉၼႆ သီႇၼိဝ်ႉၼႆ တေမႃးၸူးႁဝ်းယဝ်ႉၼႆၼေႃႈ။ ၶဝ်ႁဵတ်းပိူၼ်ႈၵေႃႈ ပိူၼ်ႈၵေႃႈတေႁဵတ်းၶိုၼ်းၶဝ်ၵူၺ်းၼႆၶႃႈၼေႃႈ။ ၶႃႈတႄႉ သႃႇထု ဢၼုမေႃးထၼႃႇၵူၺ်းၶႃႈ ၸိူင်ႉၼႆၶႃႈၼႃႇ။ သႃႇထုၸွမ်းၶႃႈ။ ၶဝ်ႁဵတ်းဢမ်ႇလီတေႃႇပိူၼ်ႈၼႆ ပိူၼ်ႈၵေႃႈတေႁဵတ်းဢမ်ႇလီတေႃႇၶဝ်ၶိုၼ်းၵူၺ်း ဝၼ်းၼိုင်ႈမႃးၼႆၶႃႈၼေႃႈ။ ၶႃႈၼႃႇ မဵဝ်းဢမ်ႇလီၼႆၼႆၶႃႈၼႃႇ မဵဝ်းဢမ်ႇလီၼႆၶႃႈၼႃႇ ၶဝ်ႁဵတ်းပိူၼ်ႈ ပိူၼ်ႈႁဵတ်းၶဝ်ၵူၺ်းၶႃႈ။ ၵိၼ်ၶဝ်ႈၵူၼ်း ၵိၼ်ၶဝ်ႈၵေႃႈဝၢၼ် ၼွၼ်းၵေႃႈလပ်းၼႆၶႃႈၼေႃႈ။ ၼႆႉၼႃႇ ဢၢႆႈလိင်းလူမ်း ဢၢႆႈလွႆၶေႃ မႃးတွင်ႈလၢတ်ႈၼႃႇ။ ဢၢႆႈၶိတ်းဢူးၶဝ် တၢင်းမိူင်းတၢင်ႉၼၼ်ႉၼႃႇ ၵႂႃႇၶုတ်းၶၼ်းတီႈၼႃးၶျွင်းၼၼ်ႉၼႃႇ မူတ်းယဝ်ႉဢႃႈ။ မိူဝ်ႈဝၼ်းၼၼ်ႉၼႆႉ မႃးလူတ်ႉမႅၵ်ႉၶူဝ်း ၵၢၼ်လဵဝ် တေႃႈလဵဝ်ၼႆႉ မီးႁူၵ်းလမ်းယဝ်ႉဢႃႈ။ တေႃႈလဵဝ်ၼႆႉ မီးႁူၵ်းလမ်းဢႃႈ မႃးၶုတ်းၶမ်း။ ယိၼ်းလီယိၼ်းၸူမ်းၶႃႈ။ ၼႃႇ မႃးၶုတ်းၶမ်း တၢင်းမိူင်းတၢင်ႉ ၸုမ်းဢၢႆႈၶိတ်းဢူးၶဝ် ၸုမ်းဢၢႆႈ SSPP ၶဝ်ၼႃႇ မႃးၼႆႉ မၼ်းလၢတ်ႈဢွၵ်ႇလႄႈ လၢတ်ႈဢွၵ်ႇလႄႈ။ ဢၼ်လုင်းယီႈၶဝ်ၼၼ်ႉၼႃႇ ဢၢႆႈလိင်းလူမ်း ဢၢႆႈလွႆၶေႃ ၵႂႃႇထၢမ်မႃး မၼ်းလုင်းယီႈၶဝ်ၼၼ်ႉ တီႈၶဝ်ပိုတ်းတၢႆပႅတ်ႈၼၼ်ႉၼႃႇ ပႃးၸွႆးယႃႈလႄႈ ပိုတ်းတၢႆပႅတ်ႈၼၼ်ႉ ၶၢပ်ႈတူဝ်ၶဝ်ၵေႃႈ ဝႆႉၵႃႈလႂ်လႃႇၼၼ်ႉ။ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈၶျွင်းပွၵ်ႉယွၵ်ႇမႃး မႃးဢွၵ်ႇမႃးလၢတ်ႈၼႄပိူၼ်ႈလႃႈ ၼႃႇ။ တင်းလုင်းၶမ်းၼႆႉၼၼ်ႉ လုင်းၶမ်းၼႆႉၼႆဝႃႇ လုၵ်ႈၸၢႆးမၼ်းၵႂႃႇႁဵတ်းသိုၵ်းၶူဝ်းလၢႆးၼႆဝႃႇ တီႉၵႂႃႇပိူၼ်ႈၼႆဝႃႇ ၼႃႇ။ တင်းလုင်းယီႈၼႆႉ သွင်ၵေႃႉၼေႃႈ ဢဝ်ၵႂႃႇဝႆႉၵႃႈလႂ် ၵႂႃႇသိမ်းဝႆႉၵႃႈလႂ် ဢဝ်ဢွၵ်ႇမႃးလၢတ်ႈၼႄပိူၼ်ႈလႄႈ ၼႂ်းၸုမ်း SSPP ၵေႃႈ ၼမ်ဢွၵ်ႇမႃးလၢတ်ႈလႆႈၼႃႇ ႁဵတ်းပိူၼ်ႈၼႆႉၵေႃႈ ယဵပ်ႉသႅပ်ႇ ယဵပ်ႉသွႆၵႂႃႇၼႆ တီႈတႄႉၼႃႇ။ ပေႃးႁဵတ်းတၢႆ ဢဝ်ႁၢႆလၢႆ၊ ပေႃးဢဝ်တၢႆတၢႆ ဢဝ်ႁၢႆလၢႆ၊ ပေႃးဢဝ်တၢႆပိူၼ်ႈလႆႈယဝ်ႉ ၼႃႇ။ ပေႃးဢဝ်တၢႆတၢင်ႇၸၢဝ်းၶိူဝ်းလႆႈယဝ်ႉ၊ ပေႃးဢဝ်တၢႆတၢႆ ဢဝ်ႁၢႆလၢႆ။ မီးၵၼ်ယဝ်ႉၵၼ်သေ မီး ၼႃႇ။ ၸိူဝ်းၶီႈၵေႃႇၵႅင်ႈလႄႈ ဢၢႆႈလိင်းလူမ်းဢႃႈ ပၼ်တၢမ်ႇမၼ်းယဝ်ႉ။ ပဵၼ်တႆးၵေႃႉၶၢင်ၵေႃႈ ဢဝ် ယွၼ်ႉပိူဝ်ႈမၼ်းပေႃႉတၢႆလုၵ်ႈဢွၼ်ႇၼၼ်ႉ မႄႈထဝ်ႈၼၼ်ႉႁႆႈၼၼ်ႉၼႃႇ မႄႈပိူၼ်ႈၼၼ်ႉ ပၼ်တၢမ်ႇမႃး ပၼ်တၢမ်ႇၸိုဝ်ႈမႃး ဢဝ်ယၢင်ႈၽႆးဢႃႈ ဢဝ်ယၢင်ႈယဝ်ႉၼေႃႈ။ ၶိင်းၵေႃႇၵႅင်ႈၼၼ်ႉၼႃႇ ပၼ်တၢမ်ႇမႃး ဢမ်ႇႁၼ်လူး ၸွင်ႇဢမ်ႇႁၼ် ဢဝ်ၶႅပ်းႁၢင်ႈလူင်းလူး ပၼ်တၢမ်ႇၸိုဝ်ႈလႃႇ ဢၢႆႈလွႆၶေႃ။ ဢဝ်ယၢင်ႈၽႆးဝႆႉၸိုင် လုင်းၼၼ်ႉၼႃႇ လုင်းၼၼ်ႉတွၼ်ႈမႃးၶႃႈ ၼႃႇ။ ၽူၼ်ၽီမႃးၼေႃႈ ဢၢႆႈလိင်းလူမ်း ဢၢႆႈလွႆၶေႃ ဢွၵ်ႇမႃးႁဝ်ႇလႆႈလႄႈ လဵၼ်ႈလဵၼ်ႈယဝ်ႉဢႃႈ ၼႄၵူၼ်းမိူင်းထႆးတီႈလဵဝ်ၼေႃႈ။ ယႃႉတႆးဝႃႈ မႂ်းတႄႉဢမ်ႇယႃႉယဝ်ႉ မႂ်းဢမ်ႇတူၺ်းၸမ်ယဝ်ႉၼႃႇ။ ၵႃႈထၢင်ႇၼႆႉ ၸမ်မႅၼ်ႈပိူၼ်ႈၶၢႆပၼ်မႂ်းယဝ်ႉ။ ဢၼ်ၸမ်လူတ်ႉမႂ်းၵေႃႈ မႂ်းဢမ်ႇတူၺ်းပေႃးယဝ်ႉၼႃႇ။ ၵႃးပိူၼ်ႈမႃးတၢင်းလင်ႁႃႉ ၵႂႃႇတၢင်းၼႃႈ မႂ်းဢမ်ႇတူၺ်းပေႃးယဝ်ႉ။ လူဝ်ႇလႆႈတူၺ်းၵႃႇယႁၢင်ႈတူဝ်မႂ်းဢေႃႈ ၼႃႇ။ မႂ်းယႃႇပေၸီႉပိူၼ်ႈၼႆတီႈ ၸီႉမႃး ၸီႉပိူၼ်ႈၼိဝ်ႉမႃး ၸူးမႃးသီႇၼိဝ်ႉဢေႃႈ။ လွင်ႈယႃႉတႆးၼႆႉ ၽႂ်လႂ်ယႃႉၼေႃႈ မႂ်းၵေႃႈႁူႉၼႃႇ ၼႃႇ မႂ်းၵေႃႈႁူႉယူႇ။ ဢမ်ႇမီးပၢင်တိုၵ်းၵၼ်ယဝ်ႉ၊ ပၢင်တိုၵ်းတႄႉ ယဵၼ်ၵႂႃႇယဝ်ႉ တႄႉဝႃႈ မႃးဝႃႈ ၵူၺ်းၵႃႈ ၵူၼ်းသေႃႇသူၼ်းၼိူဝ်ဢွၼ်ႇလၢႆးၼႆႉ ၼႆဝႃႈ ပိူၼ်ႈၼင်ႇယဵၼ်မႃး ဢမ်ႇယဵၼ်မႃး ဢွၵ်ႇမႃးလၢတ်ႈဢဝ်တိၵ်းတိၵ်း။ မီးတီႈမႂ်းၼႃႇ ဝၼ်းမိူဝ်ႈၼႆႉၼႃႇ မႂ်းၼႆႉၼႃႇ ႁဵတ်းပိူၼ်ႈၼႆႉ ႁဵတ်းၵႂၢမ်းတႅၵ်ႇယႅၵ်ႈၼႆႉ ၵူႈဝၼ်း ၵူႈဝၼ်း မိူင်းၵူၼ်းၼႆႉၼႃႇ တီ 4 တီ 3 တီ 5 ၸိူင်ႉၼႆ 5 မူင်း 6 မူင်း ၸိူင်ႉၼႆ မႃးဢွၵ်ႇမႃးႁဝ်ႇယဝ်ႉဢႃႈၼႃႇ။ 5 မူင်း 6 မူင်းၼႆႉ မႃးဢွၵ်ႇမႃးႁဝ်ႇယဝ်ႉဢႃႈ။ ဢေႃႈ ၶျွင်းၼႃးၼႆႉ ၼႃးၶျွင်းၸဝ်ႈၼေႃႈ ၶျွင်းၼႃးၼေႃႈ။ ၶႃႈၵေႃႈဝႃႈ ၶျွင်းၼႃးႁေလႃႇ မိူဝ်ႈၵႆႈၼႆႉ ဢမ်ႇၸႂ်ႈယဝ်ႉ ၶျွင်းၼႃး ၸွၼ်ႈပူင်း သဵၼ်ႈတၢင်းၶိုၼ်ႈမိူဝ်းလွႆ ဢၼ်ၵွင်းၶႃးၼႆႉၼႃႇ လွႆဢၼ်ၵွင်းၶႃး ထိုင်ၵမ်းၼႆႉမႃး လမ်းထိုင် လူင်းမႃးထႅင်ႈ ၶျွင်းၼမ်ႉ ၶဝ်ႁဵတ်းၼႃႇ ဢၢႆႈလိင်းလူမ်းႁိ ႁတ်းဢွၵ်ႇမႃးလၢတ်ႈဢႃႈ ၸိူင်ႉၼႆ မၼ်းလၢတ်ႈ ၶဝ်မၼ်းမီး RCSS ၶူဝ်းလၢႆးလႄႈ တင်းၵူၼ်းႁႅင်းၵၢၼ်ယၢၼ်မိူင်းၵူၺ်း ၶဝ်ဢၢႆႈလိင်းလူမ်း ဢၢႆႈလွႆၶေႃ မီးၼႄးႁႅင်းၵၢၼ်ယၢၼ်မိူင်းႁေ ၼႄးၶူဝ်းလၢႆးႁေ ၼႄးၼႆႉၵူၺ်းယဝ်ႉဝႃႈၼႃႇ။ ပေႃးမၼ်းလၢတ်ႈၵေႃႈ မၼ်းၵေႃႈဢမ်ႇလႆႈၵိၼ်ၶဝ်ႈၼႆၼေႃႈ ၵၢၼ်မၼ်းၼၼ်ႉၼႃႇ ၵၢၼ်မၼ်း ယူႇတီႈမိူင်းၶၢင်သေတူၺ်း ယူႇၶႃႈ ယိၼ်းလီယိၼ်းၸူမ်းၶႃႈ။ ယူႇမိူင်းၶၢင်ၼႆဝႃႈၼေႃႈ ယိၼ်းလီယိၼ်းၸူမ်းၶႃႈ ပီႈၼွင်ႉမိူင်းၶၢင်ၶႃႈၼႆၼေႃႈ။ မၼ်းဢမ်ႇႁတ်းဢွၵ်ႇမႃးလၢတ်ႈၶႃႈ ဝၼ်းဝၼ်းၵေႃႈ ၶူဝ်းလၢႆး ပူၼ်ႉၵႂႃႇၶူဝ်းလၢႆးၵေႃႈ RC ပေႃး RC ယဝ်ႉၵေႃႈ ယၢင်ႇၵေႃႈ NCA ၼႆၵူၺ်းဢေႃႈၼႃႇ။ ပေႃးဢမ်ႇ NCA ၵေႃႈ ၵူၼ်းႁႅင်းၵၢၼ်ယၢၼ်မိူင်း ၵူၼ်းပၢႆႈမိူင်း ၼႄႇ ဝႃႈၼၼ်ၼႃႇ ၵူၼ်းပၢႆႈမိူင်းဝႃႈ မၼ်းလႆႈယူႇၼႂ်းပိုၼ်ႉတီႈႁေလၢတ်ႈဢေႃႈ၊ မၼ်းၵေႃႈၼင်ႈႁေတီႈႁိမ်းၼႃးမိူင်းႁေလၢတ်ႈဝႆႉၵေႃႈလူး၊ မၼ်းၵေႃႈတူၺ်းဢဝ်ၼႂ်းၽူင်းမႃးထႅင်ႈႁူၺ်ႇၼၼ်ႉၼႆၵေႃႈလူး၊ မၼ်းၵေႃႈမိူၼ်ႁႃးၵူၺ်းၵေႃႈယဝ်ႉဝႃႈ ၼႃႇ။ ႁႃးၵေႃႈ ပိူၼ်ႈသူင်ႇမႃးၵေႃႈ ႁႃးၵေႃႈလႆႈဢၢၼ်ႇႁေၼႆၼႄႇ၊ ၵူၼ်းၼႂ်းပိုၼ်ႉတီႈသူင်ႇမႃးၵေႃႈ ႁႃးၵေႃႈလႆႈဢၢၼ်ႇႁေၼႆၼႄႇ။ ႁႃးၵေႃႈမိူၼ်မႂ်းၵူၺ်းဢႃႈ၊ ၵဝ်ၵေႃႈယူႇၼႂ်းႁိူၼ်းၵဝ်ၵေႃႈလၢတ်ႈၵူၺ်းဢႃႈ၊ မႂ်းၵေႃႈယူႇၼႂ်းၼႃးမႂ်းလၢတ်ႈၼၼ်ႉၼႃႇ၊ မီးၼႃးႁေ မီးသူၼ်ႁေၵူၺ်းၼႆဝႃႈ။ ၼင်ႈႁေႁႆႈတင်းဝၼ်းတင်းဝၼ်း တၢႆတၢႆ ပေႃးၵႃႈႁိုဝ် မႂ်းၵေႃႈ ပိူၼ်ႈၵေႃႈပၼ်ႁဵတ်းၵူၺ်း ဢိူဝ်ႈ ၼႃးႁေသူၼ် သူၼ်မႂ်းတႄႉၵေႃႈဢမ်ႇၸႂ်ႈ ၼႃးမႂ်းတႄႉၵေႃႈဢမ်ႇၸႂ်ႈ ႁိူၼ်းမႂ်းတႄႉၵေႃႈဢမ်ႇၸႂ်ႈ။ မႂ်းပဵၼ်ၵူၼ်းလဵင်ႉမူလဵင်ႉၵႆႇလႄႈ ၸဝ်ႈသူႉၶဝ်ပၼ်မႂ်းႁဵတ်းၵူၺ်းႁိုဝ်၊ ၼႃးၵေႃႈပိူၼ်ႈပၼ်မႂ်းႁဵတ်း သူၼ်ၵေႃႈပိူၼ်ႈပၼ်မႂ်းႁဵတ်းၵူၺ်း ဢမ်ႇၸႂ်ႈႁိုဝ်။ ဢိူဝ်ႈ ၸိူင်ႉၼႆၵေႃႈ မႃးလၢတ်ႈ ၵဝ်ၶႂ်ႈၶူဝ် မႃးဝႃႈ ၵဝ်ၶႂ်ႈၶူဝ်တႄႉ ၶႂ်ႈၶူဝ်ဝႃႈ ဢၢႆႈလိင်းလူမ်းဢိူဝ်ႈ ၸႂ်ႈဝႃႈပဵၼ်လိင်းႁေလူမ်းႁေၼေႃႈ၊ လူမ်းႁွၼ်ႇလူမ်းၽူင်ႉတႄႉႁေ ႁႃးမီးၼႃး ႁႃးမီးသူၼ် မီးၼႃးသွင်တီႈ မီးသူၼ် ၼႆဝႃႈ မီးသူၼ်မီးၼႃးဝႃႈ မီး မႃးၼင်ႈႁေႁဝ်ႇတင်းဝၼ်းတင်းဝၼ်း မႃးၼင်ႈႁဵတ်းဢဝ်ၵွမ်ႉတႅၵ်ႇႁႅၵ်ႈတင်းဝၼ်းတင်းဝၼ်း ပိူၼ်ႈၵေႃႈပၼ်မႂ်းႁဵတ်းၼၼ်ႉၼႃႇ၊ ပိူၼ်ႈပၼ်မႂ်းၵေႃႈ ပိူၼ်ႈၵေႃႈၸၢင်ႈမႂ်းၵေႃႈ ၼႃးမႂ်းတႄႉမီးၵႃႈလႂ် မီးၼႃးလွၵ်းလဵဝ်မႂ်းၵူၺ်း မႂ်းႁဵတ်းဢဝ်ၼၼ်ႉၼႃႇ ၼႃႇ မီးၼႃးလွၵ်းလဵဝ်မႂ်းၵူၺ်း ၼႃးလွၵ်းလဵဝ် ယုမ်ႇပႆႇမီး ၼႃႇ။ သူၼ်ၼၼ်ႉၵေႃႈ သူၼ်ႁူၺ်ႈလဵဝ် ယုမ်ႇပႆႇမီး။ ၸႂ်ႈဝႃႈ ဢၢႆႈလွႆၶေႃ သွင်ပွၵ်ႈယွၵ်းၼေႃႈ၊ ပီႈၼွင်ႉမိူင်းၶၢင်ၶဝ်ဝႃႈ ဢၢႆႈလွႆၶေႃ သွင်ပွၵ်ႈယွၵ်းဝႃႈၼႃႇ။ ထွမ်ႇဝႆႉဢႃႈၼႃႇ ၼႃႇ။ မႂ်းၵေႃႈၵိၼ် မႂ်းၵေႃႈ ၸဝ်ႈသူႉၶဝ်ပၼ်ႁဵတ်းၵူၺ်း၊ ၼႃးၼၼ်ႉ ႁဵတ်းပၼ်ပိူၼ်ႈၵူၺ်း၊ ပေႃးဢွၵ်ႇမႃးၵေႃႈ ပိူၼ်ႈၵေႃႈလဵင်ႉၶဝ်ႈမႂ်းႁေၼႆၼၼ်ႉၼႆႉၼႃႇ။ ဢမ်ႇၸႂ်ႈဝႃႈပဵၼ်ၸီးပွႆးယေးမႂ်းဢႃႈၼႆႉ ၼႃႇ။ သူၼ်ၵေႃႈဢမ်ႇၸႂ်ႈသူၼ်မႂ်း၊ ၼႃးၵေႃႈဢမ်ႇၸႂ်ႈၼႃးမႂ်း၊ မႂ်းၼင်ႈႁေႁဝ်ႇလႄႈ ပိူၼ်ႈၸႂ်ႉမႂ်းႁဵတ်းၵူၺ်း၊ မႂ်းၵေႃႈၵိၼ်ၸၢင်ႈၵူၺ်း။ ပိူၼ်ႈၸၢင်ႈမႂ်းႁဵတ်းလႄႈ ပိူၼ်ႈၸၢင်ႈမႂ်းပႂ်ႉသူၼ်ၼႆႉၼႃႇ၊ မၼ်းၸႂ်ႈပဵၼ်ၶွင်မႂ်းတႄႉ။ မႂ်းမႃးဢုပ်ႇဝႃႈ ၵေႃႈဢမ်ႇယုမ်ႇလႄႈ ဢိတ်းလူးၼႃႇ။ ပေႃးလွင်ႈၵႂၢမ်းမႂ်းၼႆႉ 3 ဝၼ်း ဝၼ်းၵေႃႈ ႁႃးဢမ်ႇယုမ်ႇလႄႈ ပဵၼ်သုၼ်ၵူၺ်းဢႃႈၼႃႇ။ လွင်ႈၵႂၢမ်းဢၢႆႈလိင်းလူမ်း ဢၢႆႈလွႆၶေႃၼႆႉ ႁႃးဢမ်ႇယုမ်ႇ။ မႂ်းၶႂ်ႈဢွၵ်ႇမႃးႁဝ်ႇၸိူဝ်ႉႁဝ်ႇ သူပ်းမႂ်းပေႃးသိၵ်ႇဢႃႈ ႁႃးဢမ်ႇယုမ်ႇမႂ်းလူး ၼႃႇ။ ၵွပ်ႈမႂ်းလၢတ်ႈၼၼ်ႉၼႃႇ။ တၢင်ႇၵႂႃႇတၢင်းဝၢၼ်ႈႁႆးၼေႃႈ မႆႉ RCSS ၼႆႉ လၢႆသိပ်းပီဢေႃႈ ၼႆဝႃႈ ပေႃးပဵၼ်မႆႉ RCSS ၵႂႃႇတၢင်းဝၢၼ်ႈႁႆး ပိူၼ်ႈတၢပ်ႇပႅတ်ႈဢေႃႈ မၼ်းၵေႃႈ မၼ်းၼႆႉလိူဝ် သူၶတ်းႁၢၼ် ပေႃးပဵၼ်ၼၼ် သူၸၢင်ႈ ပေႃးပဵၼ်ၼၼ် မၼ်းၼႆႉၵႂႃႇလႆႈလႃႈ။ ပေႃးဝႃႈႁူႉဝႃႈပဵၼ်မႆႉ RCSS ယဝ်ႉ သူၵေႃႈၽၼ်းပႅတ်ႈပိူၼ်ႈၼေႃႈ ယိုဝ်းပႅတ်ႈပိူၼ်ႈၼေႃႈ သူတီႈၵူၼ်းၵိၼ်ယႃႈ သူတင်းယိုဝ်း။ ငိၼ်းၼႆႉ ငိၼ်းၸူမ်းၶႃႈ။ ယွၼ်ႉပိူဝ်ႈဝႃႈ ႁဵတ်းပၼ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၸႅတ်ႈၸၢင်ႇၼႆၶႃႈၼေႃႈ မီးၵူၼ်းပၼ်ႁႅင်းၵူၺ်းၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မီးၸုမ်းလဵဝ်ၵူၺ်းၶႃႈၼႃႇၼေႃႈ။ ၸုမ်းတႆးႁဝ်း SSPP ဝၢၼ်ႈႁႆး မီးၸဵတ်းၸုမ်းၵႂႃႇၼၼ်ႉၼႃႇ ပႅတ်ႇၸုမ်း တင်းပေႃႈမၢၼ်ႈၶဝ်ၼၼ်ႉၶႃႈၼႃႇ ၸၢင်ႈႁႂ်ႈလိူဝ်ၶဝ်မီးၼမ်ၶႃႈၼေႃႈ။ ၶႃႈၼႃႇ မီးၼမ်။ ပေႃးဝႃႈတၢင်ႇၵႂႃႇတၢင်းဝၢၼ်ႈႁႆးၼၼ်ႉၼႃႇ မၼ်းၵေႃႈ မၼ်းလိူဝ်လႃႈ။ သူတီႈၵူၼ်းၵိၼ်ယႃႈ သူတင်းပေႃႉ တင်းယိုဝ်းပိူၼ်ႈ။ သူတီႈဝႃႈ ထွႆယဝ်ႉ မိူဝ်းယဝ်ႉ မိူင်းတႆးပွတ်းၸၢၼ်း ႁႃးဢမ်ႇယူႇလႆႈယဝ်ႉ ႁဝ်းမိူဝ်းဝၢၼ်ႈႁႆးယဝ်ႉၼႆ သူတင်းၵေႃႈ ပေႃႉၵႂႃႇႁႅမ်ပိူၼ်ႈဢေႃႈႁၼ်ႉ မၼ်းၼႆ သူပွႆႇပိူၼ်ႈၼႃႇႁႃႉ ၼၢင်းဢုင်ႇဢၼ်ဝႃႈၼၼ်ႉၼႃႇ။ ၼႆလႃႇၼႃႇ ၸိူင်ႉၼႆ သူတင်းပိူၼ်ႈႁဵတ်းပိူၼ်ႈဢေႃႈ။ ပေႃးပဵၼ်ၵႃးတၢင်ႇမႆႉ ႁိုဝ်ၵႂႃႇ လူမ်းမၼ်းမႃးလိူဝ်ယဝ်ႉဝႃႈ ဢၢႆႈလိင်းလူမ်း ဢၢႆႈလွႆၶေႃ မႂ်းပႃး လူမ်းႁွၼ်ႇလူမ်းၽူင်ႉဝႃႈၼႃႇ။ ၵဝ်ၶႂ်ႈၶူဝ်ပႅတ်ႈၼႃႇၼႆႉ ၵေႃႈမႃးတွပ်ႇမႂ်း မၼ်းၼႆႉၼႃႇ ၵေႃႈမႃးတွပ်ႇမႂ်း ၼႃႇ။ မႃးတူၺ်းၶိုၼ်းၶလိပ်ႉၼႂ်းဝီႇတီႇဢူဝ်ႇ ပိူၼ်ႈတၢင်ႇလူင်းတင်းၼမ်တင်းလၢႆၼႆႉ တင်းၵျွၵ်ႉဢူႈဢွင်ႇတေႃႇၼၼ်ႉ ၵႃး 18 လေႃႉ 10 လေႃႉ တၢင်ႇမႆႉ SSPP ၶဝ်ၵႂႃႇတင်းပၢင်သၢင်းၼမ်ၼႃႇ။ ပိူၼ်ႈၶလိပ်ႉဝီႇတီႇဢူဝ်ႇမၼ်းလူင်းၵမ်းလဵဝ်ဢႃႈဝႃႈ။ ၵေႃႈၽၢၵ်ႇထိုင်မႂ်းၵေႃႈ ၵႃႈၼႆႉၵူၺ်းယဝ်ႉဝႃႈ ဢၢႆႈလွႆၶေႃ ဢၢႆႈသူပ်းပႄႉ ဢၢႆႈသူပ်းၼႆႉ ဢၢႆႈလိင်းလူမ်း ဢၢႆႈလိင်းႁွၼ်ႉၼၼ်ႉၼႃႇ။ ဢၢႆႈမၼ်းထၢၵ်ႈဢိူဝ်ႈ ဢၢႆႈၽူဝ်မိၼ်း ၶမ်းၶဵဝ်မၼ်းထၢၵ်ႈဢိူဝ်ႈၼႃႇ ၵေႃႈၽၢၵ်ႇထိုင်ဝႃႈ မီးၵႃႈၼႆႉဝႆႉယဝ်ႉဝႆႉ ၼႃႇ။ မႃးတူၺ်းတူၺ်းႁေလၢတ်ႈ လွင်ႈဝႃႈ ၵူၼ်းယႃႉတၢႆဢၼ်ၼၼ်ႉ ၼိူဝ်ဢွၼ်ႇလၢႆးဢၼ်ၼၼ်ႉ ၵႂႃႇပၢင်တိုၵ်းတႄႉယဵၼ်ၼႃႇ ယိၼ်းၸူမ်း ပၢင်တိုၵ်းယဵၼ်ၼႃႇ ႁႃႈၸူမ်းၼႃႇ မႃးတၼ်းယဝ်ႉ ဢမ်ႇယိုဝ်းၵၼ်ၼႃႇ တႆးၵေႃႈဢမ်ႇသုမ်း ၼႃႇ ယူႇယူႇလႄႈ ပေႃးၵမ်းၵမ်း ဢဝ်တင်ႈ ဢဝ်ပိူၼ်ႈမႃးၽင်မၢၵ်ႇႁႂ်ႈလႄႈ သုၵ်ႈတၢႆပႅတ်ႈၼၼ်ႉၼႆႉ ၼႃႇ သေလၢႆၵူၼ်းတႆးႁဝ်းၼၼ်ႉၼႃႇ ၼႃႇ။ ယွၼ်ႉပိူဝ်ႈဝႃႈ ၸုမ်းၼမ်ပဵၼ်ၸဵတ်းၸုမ်းၼၼ်ႉၼႃႇ ၸုမ်းလႂ်မႃးႁဵတ်းသူၵေႃႈ ၽႂ်ႁူႉ ၼႃႇ။ ပဵၼ်ၸိူင်ႉၵႃႈဝႃႈ မၼ်းၵႆႉဢၼ်ၵူၼ်းသူႁဵတ်း ပေႃးဝႃႈ ၸႂ်ႉၸုမ်းသူၸဵတ်းၸုမ်းၼၼ်ႉ ႁဵတ်းၵၼ် သူႁၵ်ႉၵၼ်ၼၼ်ႉၼႆၵေႃႈ ပဵၼ်မၢၵ်ႇၽီပၼ်ၵူၺ်းယဝ်ႉဝႃႈၼႃႇ။ ဢၼ်တီႈသူဢဝ်တၢႆပၼ်မႃးဝၼ်းၼၼ်ႉၼႃႇ ၼမ်ၼမ်ၸိူဝ်းၼၼ်ႉၼႃႇ ယူႇၽီၶဝ်ၸိူဝ်းၼၼ်ႉ မႃးၽင်ဢၼ်လႂ်သူၵူၺ်းၵေႃႈ ဢမ်ႇႁူႉလူးၼႃႇ။ ၵေႃႈဝႃႈၼႆဢႃႈဝႃႈ ပေႃးၸဵတ်းၸုမ်း ၵူၺ်းလီသူၸဵတ်းၸုမ်း သူႁၵ်ႉၵၼ်ၼႃႇ သူၵျိူၵ်ႈၵၼ်ၼႃႇ ၼႆၵေႃႈ ပဵၼ်မၢၵ်ႇၽီပၼ်ၼၼ်ႉၼႃႇ ၼႃႇ။ ယွၼ်ႉပိူဝ်ႈဝႃႈ သူႁဵတ်းပိူၼ်ႈၼမ်ၼႃႇလႄႈ ၽီပၼ်ၼႃႇ ၵေႃႈဝႃႈၼႆဢႃႈဝႃႈ သၢမ်တပ်ႉမၼ်းၼႆႉၶႃႈ ဢၼ်ၼၼ်ႉၼႃႇ ဢၼ်တီႈမၢၵ်ႇတႅၵ်ႇ မိူဝ်ႈဝႃးဝၼ်းသိုၼ်းၼၼ်ႉၼႃႇ မိူဝ်ႈဝႃးဝၼ်းသိုၼ်းၼႆႉၼႃႇ ႁႃႉ ပဵၼ်မၢၵ်ႇတႅၵ်ႇ တီႈႁိမ်းတပ်ႉမၼ်း ၸမ်တပ်ႉမၼ်းဝႃႈ ဝူၼ်ႉဢဝ်ၶႃႈၼေႃႈ ဢၼ်ၸမ်တပ်ႉမၼ်းဢဝ်ၼေႃႈ ၶႃႈၼၼ်ႉၼႃႇ မၢၵ်ႇတႅၵ်ႇႁႄႉၵေႃႈ မၼ်းၸမ်မၼ်းတမ်း ၸွမ်းတပ်ႉမၼ်းၼႆႉၶႃႈဝႃႈၼႃႇ ၸပ်းၵၼ်ၼႃႇၶႃႈဝႃႈ ဝူၼ်ႉဢဝ်ၶႃႈၼေႃႈ ပီႈၼွင်ႉတႆးႁဝ်းၶႃႈၼေႃႈ ထတ်းသၢင်ဢဝ်ၶႃႈၼေႃႈ ပဵၼ်မၢၵ်ႇၽႂ်လႂ်ၼႆၶႃႈၼႃႇ ပီႈၼွင်ႉၶႃႈၼေႃႈ မႂ်ႇသုင်ၵူႈၵေႃႉၶႃႈ ၵေႃႉပၼ်ႁႅင်းလႄႈ ၵေႃႉႁၵ်ႉလႄႈ ၵေႃႉၸင်းၼႆၶႃႈၼေႃႈ မႂ်ႇသုင်ၵူႈၵေႃႉၶႃႈ။ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၼႆၶႃႈၼေႃႈ ပီႈၼွင်ႉတႆးႁဝ်းၶႃႈၼႃႇ။